မႂ်ႇသုင်ၶႃႈ။ ႁဝ်းလႆႈႁဵၼ်းသင်ၵႂႃႇလၢႆလၢႆၼႆ ၶူးတေမႃးၼႄ ႁူဝ်ယွႆႈမၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ပပ်ႉႁဵၼ်းလိၵ်ႈတႆးၼႆႉ ဢၼ်ၼႆႉၼႆႉ လမ်းၼႆႉမၼ်းၶႃႈၼေႃႈ ႁူဝ်ၶေႃႈမၼ်းၼႆႉၼႆႉ ႁဝ်းလႆႈႁဵၼ်းၵႂႃႇ တူဝ်မႄႈလိၵ်ႈတႆး 19 တူဝ်ၶႃႈၼေႃႈ။ ယဝ်ႉၵေႃႈ မႄႈၵပ်းငဝ်ႈ 10 တူဝ်ၼႆႉ မႄႈၵပ်းငဝ်ႈ 10 တူဝ် ပဵၼ်သင်လၢႆလၢႆၼႆ ပေႃးဝႃႈၸိူင်ႉၼႆၵေႃႈ လုၵ်ႈႁဵၼ်းၶဝ် လူဝ်ႇလႆႈယဝ်ႉၶႃႈၼေႃႈ။ ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ် ၼႆႉ 10 တူဝ်ၶႃႈၼေႃႈ။ ယဝ်ႉၵေႃႈ လၢႆးတႅမ်ႈတူဝ်မႄႈလိၵ်ႈတႆးၼႆၼၼ်ႉၵေႃႈ ယဝ်ႉၶႃႈၼေႃႈ။ တူၼ်းသဵင်ႁူၵ်းတူၼ်းၼႆၵေႃႈ ယဝ်ႉၶႃႈ ယဝ်ႉၶႃႈၼေႃႈ။ ၵမ်းၼႆႉ မႄႈၵပ်းငဝ်ႈၼႆၶႃႈၼေႃႈ။ ႁဝ်းတေလႆႈႁဵၼ်းၵႂႃႇ ႁဝ်းတေလႆႈၶိုၼ်းႁဵၼ်း မႄႈၵပ်းငဝ်ႈမၢႆသွင်ၼႆႉ ၶိုၼ်းၵူၺ်းၼင်ႇၵဝ်ႇၶႃႈၼေႃႈ။ ၵမ်းၼႆႉ မႄႈၵပ်းငဝ်ႈ ဢႃ ၼႆၶႃႈၼေႃႈ။ ႁဝ်းတေလႆႈႁဵၼ်း မႄႈၵပ်းငဝ်ႈ ဢႃ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢူဝ်ႇၶေႇ ႁဝ်းၼႆႉၵေႃႈႁဵၼ်းၼႆ ၼႆၶႃႈၼေႃႈ မႄႈၵပ်းငဝ်ႈ ဢႃ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း မႄႈၵပ်းငဝ်ႈ ဢႃ ၼႆ ပေႃးၸိူင်ႉၼၼ်ၼႆ လုၵ်ႈႁဵၼ်းၶဝ် ဝႃႈၸွမ်းၶူးၶႃႈၼေႃႈ။ ဢွၼ်ၼႃႈႁဝ်းပႆႇဝႃႈၼႆၼႆႉ ႁဝ်းမႃးတူၺ်းတီႈၼႆႈဢွၼ်တၢင်းၶႃႈၼေႃႈ။ ႁဝ်းမႃးတူၺ်း ဢၼ်ၼႆႉၼႆႉပဵၼ် ဢႃ ၼႆၶႃႈၼေႃႈ။ ဢႃ ထႅင်ႈမဵဝ်းၼိုင်ႈၵေႃႈ သႂ်ႇဢႃ ၼႆၶႃႈၼေႃႈ။ ၵူႈလုၵ်ႈႁဵၼ်းၶဝ်ႁူႉၶႃႈၼေႃႈ။ ထႅင်ႈမဵဝ်းၼိုင်ႈၵေႃႈ ၶျႃး ၼႆၵေႃႈဝႃႈၵၼ်ၶႃႈၼေႃႈ။ လၢႆးပွင်ႇမၼ်းမီးသၢမ်မဵဝ်းၼႆၶႃႈၼေႃႈ။ ၼႆႉပဵၼ် ဢႃ ၼႆႉသမ်ႉပဵၼ် ဢ ၼႆၵေႃႈ ႁဝ်းလူဝ်ႇဝႃႈ ဢ ဢႃ ၼႆၶႃႈၼေႃႈ။ ဢေႃႈ ႁဝ်းလူဝ်ႇဝႃႈ ဢ ဢႃ ဢႃ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတႅမ်ႈဝႆႉၵၼ်ၼႆၶႃႈၼေႃႈ။ ဢ ဢႃ ဢႃ ဢ ၼႆႉပဵၼ် ဢ ၶႃႈၼေႃႈ။ ၼႆႉ ဢ လၢႆလၢႆဝႃႈ ဢ ၼႆႉသမ်ႉပဵၼ် ဢ ပဵၼ်တူဝ် ပဵၼ်တူဝ်ပီးမၼ်းၶႃႈၼေႃႈ။ ဢႃ ၼႆႉသမ်ႉပဵၼ်တူဝ်သရႃႉမၼ်းၼၼ်ႉၶႃႈၼေႃႈ။ ဢ ဢႃ ၼႆႉၵေႃႈပွင်ႇဝႃႈ ဢႃ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတၢင်းတႂ်ႈၼႆႉၶႃႈၼေႃႈ။ ၵ ၼႆႉသမ်ႉပဵၼ် ဢႃ ၶႃႈၼေႃႈ။ ၵ ဢႃ ၼႆႉၵေႃႈ ၵႃ ၼႆၶႃႈၼေႃႈ။ ၶ ၼႆႉသမ်ႉပဵၼ် ဢႃ ၼႆႉၵေႃႈ ၶ ဢႃ ၶႃ ၼႆၶႃႈၼေႃႈ။ င င ဢႃ ငႃ ၼႆၶႃႈၼေႃႈ။ ၼႆႉၵေႃႈ တ ဢႃ တႃ ၼႆၶႃႈၼေႃႈ။ ပေႃးဝႃႈႁဝ်း ၼႆႉသမ်ႉပဵၼ်တူဝ် တ ၼႆႉသမ်ႉပဵၼ်တူဝ် ဢႃ ၶႃႈၼေႃႈ။ ဢႃ ၼႆၶႃႈၼေႃႈ။ ပေႃးၼၼ်ၵေႃႈ တ ဢႃ တႃ ၼႆၶႃႈၼေႃႈ။ ၵူၺ်းၵႃႈ လၢႆးလူဢၢၼ်ႇမၼ်းမီးထႅင်ႈမဵဝ်းၼိုင်ႈၶႃႈၼေႃႈ။ ႁဝ်းၶႂ်ႈသႂ်ႇဝႃႈ တ သႂ်ႇ ဢႃ တႃ ၼႆၵေႃႈလႆႈၶႃႈၼေႃႈ။ လၢႆးဢၢၼ်ႇမၼ်း မီးသၢမ်မဵဝ်းၼႆၶႃႈၼေႃႈ။ ထႅင်ႈမဵဝ်းၼိုင်ႈသမ်ႉၼႆ တ ၶျႃး တႃ ၼႆၶႃႈၼေႃႈ။ ဢၼ်ႁဝ်းၸႂ်ႉမိူဝ်ႈလဵဝ်ၼႆႉတႄႉ တ ဢႃ တႃ ၼႆၶႃႈၼေႃႈ။ ပ ဢႃ ပႃ မ ဢႃ မႃ ၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇၸိူင်ႉၼႆၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵၼ်ၼႆၶႃႈၼေႃႈ။ ႁဝ်းမႃးတူၺ်း ႁဝ်းမႃးၽိုၵ်းၵၼ်လူမၼ်းၶႃႈၼေႃႈ။ ဢႃ ဝႃႈၸွမ်းၶူးၶႃႈၼေႃႈ။ ဢႃ ႁႃ ပႃ မႃ ငႃ ၶႃ ၾႃ ၼႃ ၼႃ ယႃ တႃ ၵႃ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးလူဢၢၼ်ႇ လၢႆးပွင်ႇတူဝ်မၼ်းၶႃႈၼေႃႈ။ ဢ ဢႃ ဢႃ ဢမ်ႇၼၼ်ၵေႃႈ ၶႂ်ႈဢၢၼ်ႇဝႃႈ ဢ သႂ်ႇ ဢႃ ဢႃ ၼႆၵေႃႈလႆႈၶႃႈၼေႃႈ။ ထႅင်ႈမဵဝ်းၼိုင်ႈၵေႃႈ ဢ ၶျႃး ဢႃ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၵေႃႈလႆႈၶႃႈၼေႃႈ။ ႁ ဢႃ ႁႃ ဢႃ ႁႃ ပ ဢႃ ပႃ ဢႃ ႁႃ ပႃ မ ဢႃ မႃ င ဢႃ ငႃ မႃ ငႃ ၶ ဢႃ ၶႃ မႃ ငႃ ၶႃ ၾ ဢႃ ၾႃ ၼ ဢႃ ၼႃ ၼ ဢႃ ၼႃ ၾႃ ၼႃ ၼႃ ယ ဢႃ ယႃ တ ဢႃ တႃ ယႃ တႃ ၵ ဢႃ ၵႃ ယႃ တႃ ၵႃ ဢႃ ႁႃ ပႃ မႃ ငႃ ၶႃ ၾႃ ၼႃ ၼႃ ယႃ တႃ ၵႃ ၼႆၶႃႈၼေႃႈ။ ၼႆႉပဵၼ်မႄႈၵပ်းငဝ်ႈ ဢႃ ၼႆၶႃႈၼေႃႈ။ ၼႆႉပိူၼ်ႈႁွင်ႉဝႃႈ ၵၢၼ်သွၼ်မၼ်းၶႃႈၼေႃႈ။ ၼႆႉသမ်ႉပိူၼ်ႈႁွင်ႉဝႃႈ